မႂ်ႇသုင်တင်းသဵင်ႈၶႃႈ လုၵ်ႉတီႈၶွင်ႇၼၢင်းၼၢင်းႁေၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 25 လိူၼ်ထီႉ 5 ပီ 2026 ႁဝ်းၶႃႈမႃးထိုင်ပိုၼ်းပႃႇတီႇမႂ်ႇသုင်ၸိုင်ႈတႆး တွၼ်ႈ 3 ဢဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပႃးၼႂ်းလိၵ်ႈပိုၼ်ၽၢဝ်ႇ ဢွၵ်ႇမႃးၼႂ်းဝၼ်းထီႉ 21 လိူၼ်မေႇ ပီ 2026 ဢၼ်တူၵ်းမႅၼ်ႈယဝ်ႉ ဝၼ်းၶွပ်ႈၶူပ်ႇ 68 ပီ ဝၼ်းလုၵ်ႉၽိုၼ်ႉၸိုင်ႈတႆးႁဝ်းၼၼ်ႉ ၽၢႆႇပႃႇတီႇမႂ်ႇသုင်ၸိုင်ႈတႆး လႆႈပိုၼ်ၽၢဝ်ႇဢွၵ်ႇမႃးလိၵ်ႈၼႆႉၼႆၶႃႈ။ မၼ်းယၢဝ်းၼႃႇလႄႈ ၶႃႈလႆႈၽႄပဵၼ်တွၼ်ႈႁေ လူမႃး မိူဝ်ႈလဵဝ်ၵေႃႈ ထိုင်မႃးတွၼ်ႈ 3 ယဝ်ႉ။ ႁဝ်းၶႃႈသိုပ်ႇမႃးထွမ်ႇတူၺ်းၸွမ်းၵၼ်ၶႃႈ။ ၶွၼ်ႇၵရႅတ်ႉပွၵ်ႈထီႉသွင် ပႃႇတီႇမႂ်ႇသုင်ၸိုင်ႈတႆး ထိုင်မႃးပီ 1981 လိူၼ်ဢေႃးၵၢတ်ႉ 10 ဝၼ်း ထိုင် 21 ဝၼ်းၼၼ်ႉ ၸဝ်ႈသိူဝ်လဵၼ်း ဢွၼ်ႁူဝ်ႁွင်ႉႁဵတ်းပၢင်ၵုမ် ၶွၼ်ႇၵရႅတ်ႉပွၵ်ႈထီႉသွင် ပႃႇတီႇမႂ်ႇသုင်ၸိုင်ႈတႆး SSPP တီႈၵိဝ်ႇႁူၵ်းၶႃးႁၢၼ် လႅၼ်လိၼ်ထႆးသေ ၶိုၼ်းမႄးတမ်းဝၢင်း သဵၼ်ႈတၢင်းၼႃႈၵၢၼ်ပၢႆးမိူင်းပႃႇတီႇၼၼ်ႉ ပဵၼ်မႃးသဵၼ်ႈတၢင်း လၢႆးလုၵ်ႉၽိုၼ်ႉ တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈသေ ပၢၵ်ႈပၢႆႈပႅတ်ႈ ၼမ်ႉတူၼ်ႈၸႂ် 75 ဢၼ် ၵပ်းသိုပ်ႇတိတ်းတေႃႇၵၼ်တင်း ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ CPP ၼၼ်ႉယူႇယဝ်ႉၼႆၶႃႈ။ ပၢင်ၵုမ်ၶွၼ်ႇၵရႅတ်ႉပွၵ်ႈထီႉသွင် လႆႈဝႃႈပဵၼ်ပၢင်ၵုမ်လူင် ဢၼ်ၸဝ်ႈသိူဝ်လဵၼ်းဢွၼ်ႁူဝ်သေ ပူတ်းပႅတ်ႈၵူၼ်းလူင်ပႃႇတီႇမႂ်ႇသုင်ၸိုင်ႈတႆး SSPP ဢၼ်လိူၵ်ႈတင်ႈမႃး ၸဵမ်မိူဝ်ႈ 1971 ၼႆၵေႃႈဝႃႈလႆႈယူႇယဝ်ႉ။ မိူဝ်ႈၼၼ်ႉ ႁူဝ်ပဝ်ႈလူင်ၸဝ်ႈသႅင်သိုၵ်း လႄႈ ၽူႈၸတ်းၵၢၼ်ၵူႈလွင်ႈလွင်ႈ ၸဝ်ႈသိူဝ်ဝၢႆႇၶဝ် လိုဝ်ႈပေႃးၵၢၼ်သေ ၵႂႃႇယူႇတီႈမိူင်းထႆးယူႇယဝ်ႉ။ ၵႅမ်ႁူဝ်ပဝ်ႈသွင် ၸဝ်ႈသိူဝ်ၶၼ်ႇၵေႃႈ တူၵ်းသုမ်းၵႂႃႇတီႈပၢင်တိုၵ်း။ ၵႅမ်ၽူႈၸတ်းၵၢၼ်ၵူႈလွင်ႈလွင်ႈတီႈၼိုင်ႈ ၸဝ်ႈၶုၼ်သီႇရိၵေႃႈ လႆႈထုၵ်ႇယိုဝ်းတၢႆတီႈမိူင်းထႆး ၸဵမ်မိူဝ်ႈ 1972 ယူႇ။ မိူဝ်ႈႁဵတ်းပၢင်ၵုမ်လူင်ၶွၼ်ႇၵရႅတ်ႉၼၼ်ႉ ဢၼ်ယႂ်ႇသေပိူၼ်ႈ ၵႅမ်ႁူဝ်ပဝ်ႈတီႈသွင် ပဵၼ်ၸဝ်ႈပိုၼ်းတႆး တိုၵ်ႉမီးယူႇသေတႃႉ ၸဝ်ႈသိူဝ်လဵၼ်း ၶၢမ်ႈပူၼ်ႉႁဵတ်းႁူဝ်ပဝ်ႈလႄႈ မီးၵူၼ်းဢမ်ႇႁၢၼ်ႉၸႂ်ၼိူဝ်မၼ်းၸဝ်ႈမႃးယူႇယဝ်ႉ။ မိူဝ်ႈၽွင်းၶေႃႇမတီႇငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး တိုၵ်ႉႁွင်ႉပၢင်ၵုမ်ၵၼ် တႃႇတႅပ်းတတ်းလွင်ႈၸဝ်ႈသိူဝ်လဵၼ်းၼၼ်ႉ မိူဝ်ႈပီ 1983 လိူၼ်ၸုၼ်ႇ 21 ဝၼ်းၼၼ်ႉ ၸဝ်ႈသိူဝ်လဵၼ်းလႄႈ လုၵ်ႈၸၢႆးမၼ်း လႆႈလၵ်ႉပၢႆႈၵႂႃႇၸူးတပ်ႉမၢၼ်ႈ ၶလယ 66 ဢၼ်ပၵ်းဝႆႉတီႈဝၢၼ်ႈတူၼ်ႈႁုင်း ၸႄႈဝဵင်းမိူင်းၼၢႆးၼၼ်ႉမႃးယူႇယဝ်ႉ။ ပီ 1983 လိူၼ်ဢေႃးၵၢတ်ႉ 19 ဝၼ်း တေႃႇထိုင်လိူၼ်သႅပ်ႇထႅမ်ႇပႃႇ 6 ဝၼ်းၼၼ်ႉ ၸဝ်ႈသိူဝ်ၼုမ်ႇ ဢွၼ်ႁူဝ်ႁွင်ႉႁဵတ်းပၢင်ၵုမ်ၶေႃႇမတီႇၼႃႈလိၼ်သိုၵ်း ပႃႇတီႇမႂ်ႇသုင်ၸိုင်ႈတႆး တီႈၼွင်ၼူၵ်ႉၵၢပ်ႇ ၼႂ်းဢိူင်ႇမၢၼ်ႈၼွင် တွၼ်ႈလိၼ်မိူင်းတုင် သီႇပေႃႉသေ ၶိုၼ်းမႄးတမ်းဝၢင်းသဵၼ်ႈတၢင်းပိူင်ၵၢၼ်ပႃႇတီႇလႄႈ ၶိုၼ်းမႄးၽွတ်ႈႁႅၼ်းၶေႃႇမတီႇငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးမႃးယူႇယဝ်ႉ။ ၸဝ်ႈသိူဝ်ၼုမ်ႇ ဢၼ်ဢဝ်ပုၼ်ႈၽွၼ်းၽူႈပွင်ၵၢၼ်ပႃႇတီႇ ၵူႈလွင်ႈလွင်ႈ ပႃႇတီႇမႂ်ႇသုင်ၸိုင်ႈတႆး လႆႈဝႃႈဢဝ်ပုၼ်ႈၽွၼ်းမႃးၼႆၶႃႈ။ ၽူႈၶဝ်ႈၶေႃႇမတီႇငဝ်ႈငုၼ်း ႁူမ်ႈသဵင်ႈမီး 15 ၵေႃႉ၊ ၵႅမ်ၽူႈၶဝ်ႈၶေႃႇမတီႇငဝ်ႈငုၼ်း ႁူၵ်းၵေႃႉ မီးမႃးၸိူင်ႉၼၼ်ၼႆၶႃႈ။ ဝၢႆးသေၸဝ်ႈသိူဝ်ၼုမ်ႇသဵင်ႈၵၢမ်ႇၵႂႃႇယဝ်ႉၵေႃႈ ဢမ်ႇမီးၽႂ်ဢွၼ်ႁူဝ်ဝႆႉၶဝ်ႈတၢင်းၵၢၼ်လႄႈ ၸဝ်ႈၸၢႆးလဵၵ်ႉ ၸင်ႇလႆႈဢဝ်ပုၼ်ႈၽွၼ်းပဵၼ်ၽူႈပွင်ၵၢၼ်ၵူႈလွင်ႈလွင်ႈ ၸူဝ်ႈၶၢဝ်းၸတ်းၵၢၼ်ၵႂႃႇယူႇယဝ်ႉ။ ထိုင်မႃးပီ 1984 လိူၼ်ဢေႇပရႄႇ 24 ဝၼ်းၼၼ်ႉ ၸဝ်ႈၸၢမ်မႂ်ႇ ဢွၼ်ႁူဝ်တပ်ႉငဝ်ႈသိုၵ်းမၢႆ 2 တပ်ႉသိုၵ်းၸိုင်ႈတႆး ႁႅင်းၵူၼ်း 30 ဢေႃႈ ယွၼ်းၼွမ်းၶႃႈ 346 ၵေႃႉ ၵႂႃႇႁူမ်ႈႁွမ်းတပ်ႉသိုၵ်းၽွမ်ႉႁူမ်ႈလုၵ်ႉၽိုၼ်ႉၸိုင်ႈတႆး SURA သေ ၽိူဝ်ႇထိုင်မႃး 1984 လိူၼ်ဢေႇပရႄႇ 1 ဝၼ်းၼၼ်ႉ ၶဝ်ႈၵၼ်ၶွတ်ႇၽွတ်ႈပဵၼ်ၶွင်ႇသီႇၸိုင်ႈတႆးလုၵ်ႉၽိုၼ်ႉ TRC တပ်ႉသိုၵ်းၸိုင်ႈတႆးလုၵ်ႉၽိုၼ်ႉ TRA ယူႇယဝ်ႉ။ 1984 လိူၼ်ဢေႇပရႄႇ 17 ဝၼ်း တေႃႇထိုင် 20 ဝၼ်းၼၼ်ႉ ၸဝ်ႈၸၢႆးလဵၵ်ႉ ၶိုၼ်းဢွၼ်ႁူဝ်ႁွင်ႉႁဵတ်းပၢင်ၵုမ်ၶေႃႇမတီႇငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တီႈပွၵ်ႈထီႉသွင် တီႈဝၢၼ်ႈၵဝ်ႇၼမ်ႉလႅင် ဢိူင်ႇမၢၼ်ႈမေႃႈ တွၼ်ႈလိၼ်သီႇပေႃႉသေယဝ်ႉ ၶိုၼ်းမႄးၽွတ်ႈႁႅၼ်းၶေႃႇမတီႇငဝ်ႈငုၼ်းဢၼ်မႂ်ႇမႃးယူႇယဝ်ႉ။ ၸဝ်ႈၸၢႆးလဵၵ်ႉ ပဵၼ်ၽူႈပွင်ၵၢၼ်ၵူႈလွင်ႈလွင်ႈသေ ၽူႈၶဝ်ႈၶေႃႇမတီႇငဝ်ႈငုၼ်းမီး 15 ၵေႃႉ ၵႅမ်ၽူႈၶဝ်ႈၶေႃႇမတီႇငဝ်ႈငုၼ်းမီးႁူၵ်းၵေႃႉယူႇယဝ်ႉ။ ၼႂ်းပီ 1985 မိူဝ်ႈၸဝ်ႉၼၼ်ႉ ၸဝ်ႈၸၢႆးလဵၵ်ႉ ၽူႈပွင်ၵၢၼ်ၵူႈလွင်ႈလွင်ႈ ပႃႇတီႇမႂ်ႇသုင်ၸိုင်ႈတႆး တမ်းၽႅၼ်ၵၢၼ်ယူႇတီႈၵဵင်းတွင်းသေ ႁွင်ႉၶိုၼ်းၽူႈၵွၼ်းတပ်ႉ လုၵ်ႈတပ်ႉၼႂ်းတပ်ႉၸုမ်းမၢႆ 2 SSA ဢၼ်ၵႂႃႇၸွမ်းၸဝ်ႈၸၢမ်မႂ်ႇလႄႈ ၽူႈၵွၼ်းတပ်ႉ လုၵ်ႈတပ်ႉၼႂ်းတပ်ႉၵွင်မၢႆ 583 တပ်ႉၵွင်မၢႆ 16 ဢိၵ်ႇပႃးၼႂ်းငဝ်ႈၸုမ်းၸဝ်ႈၸၢမ်မႂ်ႇ ဢွၼ်ၵၼ်ပၢႆႈမႃးၸူးၶိုၼ်း ပႃႇတီႇမႂ်ႇသုင်ၸိုင်ႈတႆးယူႇယဝ်ႉ။ ၵွပ်ႈၼႆလႄႈ ဝၢႆးလင်ဢၼ်ၵိုတ်းၸွမ်းၸဝ်ႈၸၢမ်မႂ်ႇဝႆႉၼၼ်ႉ ပႃးတင်းၸဝ်ႈၸၢမ်မႂ်ႇ ၵိုတ်းၵူၼ်းသိုၵ်း 16 ၵေႃႉၵူၺ်းယဝ်ႉၼႆၶႃႈ။ တပ်ႉသိုၵ်းၸိုင်ႈတႆးၼႆႉ ၽွတ်ႈႁႅၼ်းၶေႃႇမတီႇၼႃႈလိၼ်သိုၵ်း ဢၼ်ၸဝ်ႈသိူဝ်ထႅၼ်ႈဢွၼ်ႁူဝ် ႁူမ်ႈသဵင်ႈၶဝ်ႈပႃးၸဵတ်းၵေႃႉၼၼ်ႉသမ်ႉ ယူႇတီႈၵူၼ်းဝူင်ႈၵၢၼ် လေႃႇသျိင်းႁၢၼ်ႇ လေႃႇသျိင်းမျၢၼ်ႇ ၶႃပီႈၼွင်ႉသေ ဢုပ်ႇဢူဝ်းၵၼ်တင်းၽူႈဢွၼ်ႁူဝ်သိုၵ်းမၢၼ်ႈ ဢၼ်ၸွမ်ႁၢၼ်ၶိၼ်ႇယုၼ်ႉဢွၼ်ႁူဝ်ၼၼ်ႉသေ မိူဝ်ႈပီ 1989 လိူၼ်သႅပ်ႇထႅမ်ႇပႃႇ 24 ဝၼ်း တပ်ႉသိုၵ်းၸိုင်ႈတႆး SSA ၸင်ႇလႆႈဢဝ်လွင်ႈၵိုတ်းတိုၵ်းၵၼ်တင်း လူင်ပွင်ၸိုင်ႈ သိုၵ်းမၢၼ်ႈမႃးယူႇယဝ်ႉ ဝႃႈၼႆၶႃႈ။ ပီ 1990 လိူၼ်ၸၼ်ႇဝႃႇရီႇ 6 ဝၼ်းၼၼ်ႉ ၸဝ်ႈသိူဝ်ထႅၼ်ႈဢွၼ် ႁူဝ်ၶေႃႇမတီႇၼႃႈလိၼ်သိုၵ်း တပ်ႉသိုၵ်းၸိုင်ႈတႆး SSA သေ ၶိုၼ်းမႄးၽွတ်ႈႁႅၼ်း ၶေႃႇမတီႇငဝ်ႈငုၼ်း တပ်ႉသိုၵ်းၸိုင်ႈတႆး SSA ၸဝ်ႈသိူဝ်ထႅၼ်ႈပဵၼ်ႁူဝ်ပဝ်ႈ ၶေႃႇမတီႇငဝ်ႈငုၼ်း တပ်ႉသိုၵ်းၸိုင်ႈတႆး တင်းမူတ်း ႁူမ်ႈသဵင်ႈ ၶဝ်ႈပႃး 11 ၵေႃႉ။ 1980 ဢေႃႈ ယွၼ်းၼွမ်းၶႃႈ ပီ 1993 လိူၼ်ဢွၵ်ႇထူဝ်ႇပႃႇ 23 ဝၼ်းၼၼ်ႉ ၸဝ်ႈၸၢႆးၼွင်ႉ ဢွၼ်ႁူဝ်ၶေႃႇမတီႇငဝ်ႈငုၼ်း တပ်ႉသိုၵ်းၸိုင်ႈတႆး SSA ႁွင်ႉႁဵတ်းပၢင်ၵုမ်ၽူႈၵွၼ်းတပ်ႉပတ်းပိုၼ်ႉ ၼႂ်းတပ်ႉသိုၵ်းၸိုင်ႈတႆး SSA သေ ၶိုၼ်းမႄးၽွတ်ႈႁႅၼ်းငဝ်ႈငုၼ်း တပ်ႉသိုၵ်းၸိုင်ႈတႆး SSA မႃးၼၼ်ႉ ၸဝ်ႈၸၢႆးၼွင်ႉ မိူဝ်ႈပီ 1993 ၼၼ်ႉ ပဵၼ်ႁူဝ်ပဝ်ႈလူင်သေ ၶေႃႇမတီႇငဝ်ႈငုၼ်း တပ်ႉသိုၵ်းၸိုင်ႈတႆး ႁူမ်ႈသဵင်ႈ 11 ၵေႃႉ။ ၵႅမ်ၶေႃႇမတီႇငဝ်ႈငုၼ်း မီးသီႇၵေႃႉယူႇယဝ်ႉ။ မၼ်းတေသုၵ်ႉသၵ်ႉဢိတ်းၶႃႈၼႃႇ ၵူၺ်းၵႃႈ ထွမ်ႇႁေၵေႃႈ ထွမ်ႇလၢႆလၢႆၵမ်း ႁဝ်းၶႃႈတေပွင်ႇၸႂ်မႃး မၼ်းမီးလွင်ႈလႅၵ်ႈလၢႆႈမႃးတင်းၼမ်ၶႃႈ။ တႃႇတေပဵၼ်မႃး SSPP ပႃႇတီႇမႂ်ႇသုင်ၸိုင်ႈတႆး ဝၼ်းမိူဝ်ႈၼႆႉၵေႃႈ မၼ်းၵေႃႈငၢႆႈၶႃႈၼႃႇ လႅၵ်ႈလၢႆႈမႃး တၢင်းၵၢၼ်မိူင်းၶႃႈၼေႃႈ တၢင်းပႃးတၢင်း တေလႆႈဝႃႈ ဢဵၼ်ၵေႃႉၵၼ်တင်းၵဝ်ႈၵၢင်ႉမႃးလႄႈ မၢၼ်ႈၼေႃႈ ႁဵတ်းၸိူင်ႉႁိုဝ်ပၢႆႈပႅတ်ႈမႃး ၽၢႆႇသိုၵ်းမၢၼ်ႈသမ်ႉ ဢဝ်လွၵ်းလၢႆးၸိူင်ႉႁိုဝ်လႄႈ ၶဝ်ႈမႃးဢဵၼ်ၵေႃႉၸိူင်ႉၼႆၶႃႈၼႃႇ။ ႁဝ်းၶႃႈ ႁူဝ်ယွႆႈမၼ်းၸိူင်ႉၼႆ တၢင်းလင်မၼ်းမီးတင်းၼမ်ၼႆၶႃႈၼေႃႈ။ တူဝ်လိၵ်ႈမၼ်းၵေႃႈ လဵၵ်ႉႁႅင်းၼႃႇလႄႈ ယွၼ်းၼွမ်းၶႃႈၼႃႇ။ ထိုင်မႃးပီ 1991 လိူၼ်တီႇသႅမ်ႇပႃႇ 5 ဝၼ်းၼၼ်ႉ ၸုမ်းတၢင်တူဝ်ပႃႇတီႇမႂ်ႇသုင်ၸိုင်ႈတႆး SSPP ဢၼ်ၸဝ်ႈၸၢႆးလဵၵ်ႉဢွၼ်ႁူဝ်လႄႈ ၸုမ်းတၢင်တူဝ်ၶွင်ႇသီႇၽွမ်ႉႁူမ်ႈၵူၼ်းမိူင်း SSUPC ဢၼ်ၸဝ်ႈၶုၼ်သႅင်ဢွၼ်ႁူဝ်ၼႆႉ သိုပ်ႇဢုပ်ႇဢူဝ်းလႆႈၸႂ်ၵၼ်သေ မီးၶေႃႈလႆႈၸႂ်တူၵ်းလူင်းၵၼ်မႃး 10 ၶေႃႈယူႇယဝ်ႉ။ ၽူႈပွင်ၵၢၼ်ၵူႈလွင်ႈလွင်ႈ ပႃႇတီႇမႂ်ႇသုင်ၸိုင်ႈတႆး SSPP ၸဝ်ႈသိုၵ်းလူင်ၸၢႆးလဵၵ်ႉ ၽႅဝ်တီႈႁူဝ်မိူင်း ငဝ်ႈၸိုင်ႈတပ်ႉသိုၵ်းမိူင်းတႆး MTA ပွၵ်ႈၵမ်းသွင် ႁိုင်ၶၢဝ်းတၢင်း 1 လိူၼ်တဵမ်တဵမ်ယူႇ။ ပီ 1995 လိူၼ်ၸၼ်ႇဝႃႇရီႇ 6 ဝၼ်းၼၼ်ႉ ၵိုင်ႉၵၢင်ႉလႆႈသဵင်ႈၵၢမ်ႇသုတ်းမုၼ်ၵႂႃႇတီႈငဝ်ႈၸိုင်ႈ MTA ႁူဝ်မိူင်းယူႇယဝ်ႉ။ ၵဵဝ်ႇလူၺ်ႈၸဝ်ႈၸၢႆးလဵၵ်ႉသဵင်ႈၵၢမ်ႇၵႂႃႇၼႆႉ လၢႆၽၢႆႇႁၼ်ထိုင်ဝႃႈ ပဵၼ်ၽီမိုဝ်းၸဝ်ႈၶုၼ်သႃႇ ၸတ်းၽႅၼ်သမ်ႉငူၼ်ႉၵွင်ႉလႄႈ ၸင်ႇလႆႈသဵင်ႈၵၢမ်ႇၵႂႃႇၼႆယူႇယဝ်ႉ။ တႄႇဢဝ်ၼႂ်းပီ 1992 မႃး ၵွပ်ႈဝႃႈတပ်ႉသိုၵ်းမိူင်းတႆး MTA ဢၼ်ၸဝ်ႈၶုၼ်သႃႇဢွၼ်ႁူဝ်ၼၼ်ႉ ၽႅၼ်ၵၢၼ်ၸတ်းသိုၵ်းၸိမ်ၶဝ်ႈတိုၵ်းတေႃးၼႂ်းၼႃႈလိၼ်သိုၵ်း တပ်ႉသိုၵ်းၸိုင်ႈတႆး SSA မႃးယူႇယဝ်ႉ လႆႈပဵၼ်ပၢင်တိုၵ်းၵၼ်တင်းသႅင်ၵႅဝ်ႈ ပၢင်တိုၵ်းၼမ်ႉလဝ်း ပၢင်တိုၵ်းလူင်ဝၢၼ်ႈႁႆးၸိူဝ်းၼႆႉ တႆးတေႃႇတႆးလႆႈႁၢင်ႈသိုၵ်းတိုၵ်းၵၼ်မႃး ႁၢဝ်ႈႁၢဝ်ႈႁႅင်းႁႅင်းဝႆႉယူႇၼႆၶႃႈၼႃႇ။ ၸဵမ်မိူဝ်ႈပၢၼ်ၼၼ်ႉ ၶႄႇပေႃးၶဝ်ႈမႃးသူၼ်းႁႂ်ႈမၢင်ႁဝ်းယူႇၶႃႈ တေႃႇထိုင်မိူဝ်ႈလဵဝ်။ ယႃႇပေလိုမ်းဝႃႈ ၶုၼ်သႃႇၵေႃႈပဵၼ်ၶႄႇၼႆၶႃႈၼေႃႈ။ မိူဝ်ႈပီ 1994 လိူၼ်ၸူႇလၢႆႇ 10 ဝၼ်း ၶွမ်ႇမတီႇငဝ်ႈငုၼ်းတပ်ႉသိုၵ်းၸိုင်ႈတႆး ယိုၼ်ႈမိုဝ်းၵပ်းသိုပ်ႇႁွင်ႉႁႃဢုပ်ႇဢူဝ်း ၼင်ႈပၢင်ၵုမ်ၵၼ်တင်းတပ်ႉသိုၵ်းမိူင်းတႆး MTA မႃး။ တီႈပၢင်ၵုမ်လူင်ၼၼ်ႉ မီးလွင်ႈလႆႈၸႂ်ၽွမ်ႉႁူမ်ႈၵၼ်ဝႃႈ တပ်ႉသိုၵ်းၸိုင်ႈတႆး SSA တင်းတပ်ႉသိုၵ်းမိူင်းတႆး MTA ၼႆႉ ႁႂ်ႈပေႃးပဵၼ်ဢဵၼ်ႁႅင်းလူင်ၸိူဝ်ႉၸၢတ်ႈၸိုင်ႈတႆးၵႂႃႇၼၼ်ႉ တၵ်းတေလႆႈႁူမ်ႈႁွမ်းၵၼ် ဢွၼ်ၵၼ်ၵေႃႇသၢင်ႈၵၢၼ်ပၢႆးမိူင်း ၵၢၼ်ပၢႆးသိုၵ်း ဢိၵ်ႇပႃးၵၢၼ်ပၢႆးပၢႆး ပုၼ်ႈတႃႇၸိူဝ်ႉၸၢတ်ႈၸိုင်ႈတႆးၵႂႃႇ မိူဝ်းၼႃႈၶၢဝ်းယၢဝ်းယၢဝ်းၼႆသေ ၽွမ်ႉသဵင်လႆႈၸႂ်ၵၼ် လူင်းလၢႆးမိုဝ်းမၼ်ႈၵႅၼ်ႇၵၼ်မႃးယူႇယဝ်ႉ။ ၵူၺ်းၵႃႈဝႃႈ ဝၢႆးဢုပ်ႇဢူဝ်းလႆႈၸႂ်ၵၼ်ယဝ်ႉ တပ်ႉသိုၵ်းမိူင်းတႆး MTA ဢၼ်ၸဝ်ႈၶုၼ်သႃႇဢွၼ်ႁူဝ်သမ်ႉ ႁဵတ်းမႃးမိူၼ်ၼင်ႇဢဝ်တိၼ်ၶႄႇယဵပ်ႇယမ်ယႃႉလႅဝ်ပႅတ်ႈလွင်ႈလႆႈၸႂ်ၵၼ်သေ ၸတ်းၽႅၼ်တပ်ႉသိုၵ်းမိူင်းတႆး MTA ၶိုၼ်ႈလေႃႇတိုၵ်းတပ်ႉသိုၵ်းၸိုင်ႈတႆး SSA မႃးထႅင်ႈ ႁၢဝ်ႈႁၢဝ်ႈႁႅင်းႁႅင်းယူႇယဝ်ႉ။ ပဵၼ်မႃးလွင်ႈတိုၵ်းတေႃးၵၼ် တေႃႇထိုင်တပ်ႉသိုၵ်းမိူင်းတႆး MTA ၸဝ်ႈၶုၼ်သႃႇ ဝၢင်းၶိူင်ႈၵႂႃႇတီႈလူင်ပွင်ၸိုင်ႈသိုၵ်းမၢၼ်ႈ မိူဝ်ႈပီ 1996 ၼၼ်ႉယူႇယဝ်ႉ။ ပီ 1996 လိူၼ်ၸူႇလၢႆႇ 22 ဝၼ်း ထိုင် 24 ဝၼ်းၼၼ်ႉ ၸုမ်းတၢင်တူဝ် ၶွမ်ႇမတီႇငဝ်ႈငုၼ်းတပ်ႉသိုၵ်းၸိုင်ႈတႆး SSA ဢၼ်ၸဝ်ႈၸၢႆးၼွင်ႉဢွၼ်ႁူဝ်လႄႈ ၸုမ်းတၢင်တူဝ်တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး SSNA ဢၼ်ၸဝ်ႈၵၢၼ်းယွတ်ႈဢွၼ်ႁူဝ် မႃးၶွၼ်ႈတုမ် ႁဵတ်းပၢင်ၵုမ်လူင်ၵၼ်တီႈလွႆၶိူဝ်း တွၼ်ႈလိၼ်သီႇပေႃႉသေ ဢုပ်ႇဢူဝ်းလႆႈၸႂ်ၵၼ် ၽွတ်ႈႁႅၼ်းပူၵ်းတင်ႈမုၵ်ႉၸုမ်းငမ်းယဵၼ်ၸိုင်ႈတႆး Shan State Peacekeeping Committee ဝၢႆးလင်ၸင်ႇမူၼ်ႉမႄးၸိုဝ်ႈဝႃႈပဵၼ် Shan State Peace Council ၼႆယူႇယဝ်ႉ။ ထိုင်မႃးပီ 1998 လိူၼ်ၸူႇလၢႆႇ 26 ဝၼ်းၼၼ်ႉ ၸဝ်ႈလွႆမၢဝ်းဢွၼ်ႁူဝ် မႄးလႅၵ်ႈၽွတ်ႈႁႅၼ်း ၶွမ်ႇမတီႇငဝ်ႈငုၼ်းတပ်ႉသိုၵ်းၸိုင်ႈတႆး ပွၵ်ႈထီႉသၢမ် ၸဝ်ႈၸၢႆးၼွင်ႉပဵၼ်ၽူႈၼမ်းၼႃႈၼိုင်ႈ၊ ၸဝ်ႈသိူဝ်ထႅၼ်ႈပဵၼ်ၽူႈၼမ်းၼႃႈသွင်၊ ၸဝ်ႈလွႆမၢဝ်းပဵၼ်ႁူဝ်ပဝ်ႈလူင် ၶွမ်ႇမတီႇငဝ်ႈငုၼ်းတပ်ႉသိုၵ်းၸိုင်ႈတႆး ႁူမ်ႈသဵင်ႈမီး 23 ၵေႃႉ၊ ၽူႈပုတ်ႈတႅၼ်း ၶွမ်ႇမတီႇငဝ်ႈငုၼ်းမီးသီႇၵေႃႉ ဝႃႈၼႆၶႃႈ။ ၶၢဝ်းယၢမ်းၵေႃႈ တေတဵမ်ထႅင်ႈယဝ်ႉၶႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ် ၼႂ်းတွၼ်ႈသီႇၶႃႈၼႃႈ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။